မႃး မဵတ်ႉတႃႇထမ်းတြႃးပၼ် တၵႃႇၶဝ် တီႈဝတ်ႉသီႇလွၼ်ႉလူႇ ပုၼ်ႈတႃႇၶမ်ႈၼႆႉ ႁူဝ်ၶေႃႈတြႃးႁဝ်း ႁဝ်းသႂ်ႇၸိုဝ်ႈဝႃႈ ႁူမ်ႈငဝ်းၼႆႉ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ႁူမ်ႈငဝ်းၼႆႉ သင်သင်ၵေႃႈ ႁဝ်းလူဝ်ႇလႆႈတွင်း ႁူဝ်ၶေႃႈတြႃးႁဝ်းဝႆႉ ၼေႃႈ။ ဢေႃႈ ၸဝ်ႈသြႃႇႁဝ်း ႁူမ်ႈငဝ်းဝႆႉၼႆႉ ၶၼၢတ်ႈႁူဝ်ၶေႃႈၼႆႉ မၼ်းပဵၼ်ႁူဝ်ႁုပ်ႈတြႃး တင်းမူတ်းတင်းသဵင်ႈဢႃႈ ၼေႃႈ။ တႃႇတြႃးၼိုင်ႈႁူဝ်ၼႆႉ ၼႂ်းႁူဝ်ၶေႃႈမၼ်း မၼ်းပဵၼ်ႁူဝ်ႁုပ်ႈမၼ်းၼႆႉ ႁဝ်းတေလႆႈတွင်းဝႆႉ။ ႁူဝ်ၶေႃႈတြႃးႁဝ်း မိူဝ်ႈၼႆႉ ႁဝ်းဝႃႈႁိုဝ်ၵေႃႈ ႁူမ်ႈငဝ်း။ ပေႃးတၵႃႇႁဝ်းၵေႃႈ ဢမ်ႇတွင်းႁူဝ်ၶေႃႈၵႂႃႇၼႆ ပေႃးထွမ်ႇၼႆ မိူဝ်းၵႂႃႇၵႃႈႁိူၼ်း ပိူၼ်ႈသမ်ႉတေထၢမ် ၼၼ်ႉလႄႈ ပေႃးၵႂႃႇၺႃးတႆးၵေႃႉ တၢင်ႇတီႈတၢင်ႇတၢင်း ဝၼ်းၼၼ်ႉသေလႄႈ ၵႂႃႇထွမ်ႇမႃး တြႃးတီႈဝတ်ႉသီႇလွၼ်ႉလူႇၼၼ်ႉ လႆႈၵႂႃႇထွမ်ႇ ႁူဝ်ၶေႃႈဝႃႈႁိုဝ်လႃႇၼႆ ဝႃႈႁင်းၵႆၵေႃႈ ဢမ်ႇႁူႉၼႆ ၸွင်ႇတေမီးသရေႇ။ ၵူၼ်းတွင်းႁူဝ်ၶေႃႈ ၸွင်ႇတေမီးသရေႇ။ မီး လူဝ်ႇတွင်းဝႆႉ။ ပေႃးဢမ်ႇတွင်းဝႆႉၼႆ မၼ်းယၢပ်ႇၸႂ် မိူၼ်ၸိူင်ႉ မႄႈပႃႈႁဝ်း တီႈၼမ်ႉၶမ်းၼႃႇ မႃးထွမ်ႇတြႃး ၵူၼ်းထဝ်ႈၼၼ်ႉၼႃႇ 40 လိုမ်းၼႃႈ 50 လိုမ်းလင်ၼႆႉ ထွမ်ႇတြႃးသမ်ႉၶႂ်ႈ တြႃးႁူဝ်ၼၼ်ႉ ပၢၼ်ၵူႈပွၵ်ႈ မၼ်းၵေႃႈပဵၼ်ၵႅတ်ႉသႅတ်ႉၵၼ်ၼႃႇ ၼေႃႈ ပၢၼ်ၵႅတ်ႉသႅတ်ႉၸၢၵ်ႈထိပ်ႇၼၼ်ႉၵေႃႈ ၵႂႃႇထၢမ်သိုဝ်ႉတီႈလၢၼ်ႉပိူၼ်ႈၶၢႆတြႃးၼၼ်ႉ ၶႂ်ႈလႆႈတြႃး ဢၼ်ၸဝ်ႈသြႃႇသုၶမ်းႁေႃး ဢၼ်ၼၼ်ႉဢၼ်ၼႆႉ ႁေႃးဝၼ်းၼၼ်ႉဝၼ်းၼႆႉ ႁူဝ်ၶေႃႈဝႃႈႁၢင်ႈ မၼ်းသမ်ႉဢမ်ႇတွင်းၼႆဝႃႈ။ ပေႃးဢမ်ႇတွင်းႁူဝ်ၶေႃႈၼႆ ပေႃးတေၶၢႆမၼ်းၶႅပ်းတဵပ်းၵေႃႈ မၼ်းၵေႃႈဢမ်ႇၸၢင်ႈလိူၵ်ႈႁႃ။ ၵူၺ်းၵႃႈ တူဝ်ၵေႃႈမႃးဢတ်းတြႃးၸဝ်ႈႁဝ်းၼၼ်ႉၼႃႇ မၼ်းထၢမ် တြႃးဢၼ်မႄႈပႃႈႁဝ်းၶႂ်ႈလႆႈၼၼ်ႉ ႁူဝ်ၶေႃႈဝႃႈ ဢမ်ႇတွင်း ဢမ်ႇတွင်း။ မၼ်းၸဝ်ႈႁေႃးဢၢင်ႈၵႂႃႇတႄႉတႄႉဝၼ်းၼၼ်ႉ ႁေႃးၶိူဝ်းဝိပသ်သၼႃႇ ၸဝ်ႈသြႃႇသုၶမ်းႁေႃးတြႃးဝိပသ်သၼႃႇလႄႈ ဝၼ်းၼၼ်ႉ ဢၼ်လၢၵ်ႇလၢႆး တွင်းႁၢင်ႈလႃႇ ဝႃႈၸိူင်ႉၼႆဝႃႈ။ ၽြႃးသူၵေႃႈႁေႃးတြႃး သမ်ႉပဵၼ်ၶၢဝ်းၵတ်း တၵႃႇႁဝ်းၶဝ် ပဵၼ်ၶၢဝ်းႁၢင်ႈ ႁွတ်ႈၽႅဝ်ပဵၼ်ၶၢဝ်းၵတ်းၼႃႇ။ ၸိူင်ႉၼင်ႇၵႂၢမ်းတႆးႁဝ်းပိူၼ်ႈဝႃႈ ႁွတ်ႈၽႅဝ်ထိုင်မႃး ၶိင်ႇမိူဝ်ႈၶၢဝ်းၵတ်း ၵူၼ်းလႄႇလီၵၼ် ၵႆႉပဵၼ်ဝတ်းႁတ်းသိူမ်ႈၸူးၵၼ်ၼႆ။ ၸၢင်ႈၸၢင်ႈၸၢင်ႈ ပေႃးပဵၼ်ဝတ်းၼႆၵေႃႈမႄႈ ႁဝ်းသမ်ႉ မိူဝ်ႈၸဝ်ႈမႁူဝ်လွမ် ႁဝ်းမီးၵူၼ်းႁူမ်ႈၵတ်းၼႃႇ။ ပေႃးပဵၼ်ဝတ်းမႃးယဝ်ႉၼႆ တီႈၶုၼ်ၼင်ႁဝ်းၼႆႉ ဢၼ်ပိူၼ်ႈဝႃႈ ပၢႆသလိူမ်ႇၵႅပ်ႉမႃးယူႇတီႈၸၼ်ႉ ပၢႆသလိူမ်ႇၼၼ်ႉၵၼ်မႃးယူႇတီႈမိူၼ် ပေႃးပိူၼ်ႈႁိုတ်ႇၶိုၼ်ႈမႃးသမ်ႉလိုၼ်းလူင်း ဢၼ်ၼၼ်ႉၼႃႇ။ ၶီႈမုၵ်ႉသႂ်ၼႆႉသမ်ႉ ယွႆႉဢွၵ်ႇ ယွႆႉဢွၵ်ႇမႃးတိၵ်းတိၵ်း ႁေႃးတြႃးဢွၵ်ႇၼႂ်းၶဵင်ႇတြႃးၵေႃႈ ႁေႃးတြႃးၵေႃႈ မၼ်းသမ်ႉဢိုတ်းလႄႈ ယွႆႉ ယႂ်ႇလူင်း လႆလူင်းမႃးတိၵ်းတိၵ်း ၸဝ်ႈၵေႃႈဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈဢဝ်သရေႇယဝ်ႉ ၼေႃႈ။ ၸဝ်ႈၵေႃႈ ဢဝ်ၵွၵ်းထူမ်ႇႁိမ်းၸဝ်ႈၵဝ်ႇၼႆႉၵေႃႈ သင်ႇၶီႈမုၵ်ႉၶႅတ်ႉၼႆႉၵေႃႈ ၸိတ်ႉလူင်းပႆၼႆႉၵေႃႈ ၵေႃႈၵိုတ်းၵႂႃႇဢဝ်။ မႄႈပႃႈၶဝ်ၵေႃႉၼၼ်ႉ မၼ်းတွင်းႁၢင်ႈၶႃႈ ၵဝ်တွင်းဢႃႈ ၵဝ်တွင်းဢႃႈ တြႃးၸဝ်ႈသုၶမ်း ဢၼ်လႂ်ၶႃႈ တြႃးသင်ႇၶီႈမုၵ်ႉငိူဝ်ႈၼႆႉ။ မိူဝ်ႈၼႆႉ ႁူဝ်ၶေႃႈတြႃးႁဝ်းၵႆႈ မၼ်းၵႆႈဝႃႈၵႂႃႇၵေႃႈ ၼႆႉတၵႃႇၶဝ်တွင်းၸႃႉလူးၼႆႉ ပိူၼ်ႈလႆႈၶႅမ်ႉဢႃႈ။ ႁူမ်ႈငဝ်းမၼ်းပဵၼ်ဢၼ်ၵတ်းယဵၼ် ၵႂၢမ်းပႃႇလိတႄႉၵေႃႈဝႃႈ သႃႇယႃႇၼႆၼေႃႈ။ ႁူမ်ႈငဝ်းၼႆႉႁွင်ႉဝႃႈ သႃႇယႃႇ။ ၼႂ်းၵႃႈႁူမ်ႈငဝ်းတင်းမူတ်းတင်းသဵင်ႈၼၼ်ႉ သုၶႃႇ ရုက္ခဿ သႃႇယႃႇဝ တတေႃး ၺႃႇတိ မႃႇတႃႇ ပိတု တတေႃး ဢႃႇသရိယရိၺေႃး တတေႃး ပုတ်ႉထဿ ၼိၵတႃႇ။ ၼႆႉပဵၼ်လၢတ်ႈတီႈလွင်ႈႁူမ်ႈငဝ်း သုၶႃႇ ရုက္ခဿ သႃႇယႃႇဝ ၼႃႇ။ မၢႆၼိုင်ႈၼႆႉ ႁူမ်ႈငဝ်းတူၼ်ႈမႆႉၵတ်းယဵၼ် ဝႃႈတၵႃႇၶဝ် ဝႃႈႁဝ်းၵႂႃႇပႆတႃႈပႆတၢင်း ၼႂ်းလႅတ်ႇၼႂ်းလႅင်ႉလူင်ၼႆႉ ၵၢင်ဝၼ်းၽႃႉလူင် ၵၢင်ဝၼ်းတဵင်ႈ ၵၢင်ဝၼ်းၽႃႉလူင် မႆႈလႅတ်ႇလူင် မႆႈတႅင်ႈတႅင်ႈၼႆႉ ပေႃးပႆၵႂႃႇၼႂ်းၵႄႈလႅတ်ႇ ၸွင်ႇမႆႈႁႃႉ ဢမ်ႇမႆႈ။ ပေႃးၽႅဝ်မႃးၼႂ်းဝၢင်းၵျွင်း မီးႁူမ်ႈမႆႉၽူၺ်းမႆႉ လႆႈၽႅဝ်ၵႂႃႇ တႂ်ႈႁူမ်ႈမႆႉၼႆႉ ၸွင်ႇၵတ်းယဵၼ်။ ၵတ်းယဵၼ်ၶႃႈ။ ၵတ်းယဵၼ် ၼႃႇ ႁူမ်ႈငဝ်းတူၼ်ႈမႆႉၼႆႉ မၼ်းၵတ်းယဵၼ် ၼႃႇ ၼႂ်းလူၵ်ႈၵမ်ႇၽႃႇၼႆႉ တီႈတႄႉမၼ်း ၵူၼ်းႁဝ်းၼႆႉ လူဝ်ႇၵႆႉၽုၵ်ႇတူၼ်ႈမႆႉ ပေႃးၶႂ်ႈၵတ်းယဵၼ်ၼႆႉ ႁိူၼ်းၽႂ်ႁိူၼ်းမၼ်းၵေႃႈ လူဝ်ႇၽုၵ်ႇ တူၼ်ႈမႆႉၼႆႉ ၽုၵ်ႇႁႂ်ႈဝႃႈ ၵူၼ်းၽၼ်းၼႆႉ ၼမ်ၼႃႇ ၵူၼ်းၽုၵ်ႇမၼ်းမီးၼႆႉ ပႃႇမႆႉၼႂ်းၵမ်ႇၽႃႇၼႆႉ လူႉလႅဝ်ၵႂႃႇ ႁႂ်ႈၵေႃႈ ၵမ်ႇၽႃႇႁဝ်းႁွၼ်ႉမႃး မႆႈမႃး ပေႃးၵမ်ႇၽႃႇႁွၼ်ႉမႆႈမႃးၼႆၵေႃႈ ၾူၼ်ၼႆႉ ပေႃးၶႂ်ႈမႃးၵေႃႈ မႃးႁႅင်းႁႅင်း ပေႃးၶႂ်ႈႁႅင်ႈၵေႃႈ ႁႅင်ႈႁႅင်းႁႅင်း ၾူၼ်တူၵ်းၵေႃႈ ပေႃးၶႂ်ႈတူၵ်းၵေႃႈ တူၵ်းႁႅင်းႁႅင်း ၼမ်ႉၵေႃႈၼွင်း ပေႃးလႅတ်ႇမႆႈၵေႃႈ တႅၵ်ႇၶၢပ်ႇၼႆ ပေႃးဢမ်ႇမီးတူၼ်ႈမႆႉ မၼ်းလႆႈ တေႃႇမိူင်းၶႄႇၶဝ် ႁၢတ်ႇသၢႆး မိူင်းၼၼ်ႉ မၼ်းၶိုၼ်းၽုၵ်ႇမႆႉ မႆႉၽၢင် မႆႉၸူႈ မႆႉပူၵ်ႇ ၸိူဝ်းၼႆႉ ၶဝ်ၶိုၼ်းၽုၵ်ႇ မိူင်းၶႄႇၼႆႉ ပိူၼ်ႈၽုၵ်ႇ ပိူၼ်ႈႁၵ်ႉသႃတူၼ်ႈမႆႉ ပေႃးမီးတူၼ်ႈမႆႉၵေႃႈ မၼ်းမီးၼမ်ႉ ပေႃးမီးၼမ်ႉၵေႃႈ ၵတ်းယဵၼ် ပေႃးမီးတူၼ်ႈမႆႉၵေႃႈ လႆႈမီးႁူမ်ႈၵတ်းယဵၼ် ၼႆ သင်ဝႃႈ လႆႈၽုၵ်ႇတူၼ်ႈမႆႉ မၢင်မိူင်း မၢင်မိူင်းၼႆႉ ဝႃႈ တႅင်ႇငၢၼ်း ၵိၼ်ၶႅၵ်ႇၼႆႉ တၢင်းၼႆႉႁွင်ႉဝႃႈ ႁိုဝ်ၵေႃႈ ၵႂၢမ်းထႆးၼႆႉဝႃႈၵေႃႈ တႅင်ႇငၢၼ်းၵေႃႈ ၶႃႈ တႅင်ႇငၢၼ်းၶႃႈ တႅင်ႇငၢၼ်းၼႆႉ ဢမ်ႇပေႃးႁူႉတႅင်ႇငၢၼ်းၼႆႉ ဢဝ်ပဵၼ်ငၢၼ်းမိူဝ်းလႄႈ လူဝ်ႇပၼ်ၵိၼ်ယႃႈငၢၼ်းၵေႃႈၼေႃႈ။ ၼၼ်ႉၼႆႉဝႃႈတႅင်ႇငၢၼ်း မၢင်ၸိူဝ်းတၢင်းႁဝ်းသမ်ႉဝႃႈ မင်ႇၵလႃႇသွင်ႇ ၼႆႉၼႆဝႃႈ ပၼ်ၸွမ်းမၢၼ်ႈ မၢင်ၸိူဝ်းဝႃႈ ၵိၼ်ၶႅၵ်ႇၼႆၵေႃႈ ၵိၼ်ၶႅၵ်ႇၶႃႈ ၵူၺ်းပၢင်ၶႅၵ်ႇၼႆႉ ၵိၼ်ၵျေႃႇၼၼ်ႉ ႁွင်ႉဝႃႈ ၵိၼ်ၶႅၵ်ႇၼႆႉၼႃႇ။ မိူင်းလိၼ်မိူင်းၵပိလဝတ်ႉ တူၼ်ႈၼိုင်ႈ သမ်ႉမီးၽၢႆႇမိူင်းၵေႃးသလႃႉၼႆႉ တူၼ်ႈမႆႉဢၼ်မီးၽၢႆႇမိူင်းၵေႃးသလႃႉၼၼ်ႉ ႁူမ်ႈမၼ်းလီ ႁူမ်ႈမၼ်းၵတ်းယဵၼ်လီ။ တူၼ်ႈမႆႉဢၼ်မီးၽၢႆႇမိူင်းၵပိလဝတ်ႉၼၼ်ႉ တူၼ်ႈမၼ်း ပေႃးမီးမၢၵ်ႇမႆႉၼမ် ႁၢင်ႈယၢင်ႇႁၢႆႉ ႁႂ်ႈၵေႃႈ လႅတ်ႇၵႂႃႇထွၵ်ႇလၢႆးလုၵ်ႉလၢႆးလၵ်း ၼႆႉ တူၼ်ႈပေႃးႁူမ်ႈလီ ၼႆလႃႇ။ ၽြႃးပဵၼ်ၸဝ်ႈၼႆႉ ၵႂႃႇယူႇတီႈတူၼ်ႈမႆႉ ဢၼ်မီးၽၢႆႇမိူင်းၵေႃးသလႃႉၼၼ်ႉ ၽြႃးပဵၼ်ၸဝ်ႈၵႂႃႇယူႇတီႈတႂ်ႈႁူမ်ႈမႆႉ ႁၢင်ႈယၢင်ႇႁၢႆႉ မိူင်းၵပိလဝတ်ႉၼၼ်ႉ ၸဝ်ႈႁေႃၵမ်းဝိတတူႇပႃႉ ၶီႇသိုၵ်းမႃႉ တပ်ႉသိုၵ်း တပ်ႉမႃႉ တပ်ႉၸၢင်ႉ တပ်ႉလိၼ် ပႆလူင်းမႃး ၽုၼ်ႇႁူၼ်ႇႁူၼ်ႇႁူၼ်ႇ မႃးၽႅဝ်ႁိမ်းလႅၼ်လိၼ်ၵေႃႈ မႃးၵိုတ်းလိုဝ်ႈ မႃးႁၼ်ၽြႃးပဵၼ်ၸဝ်ႈ မႃးႁၼ်ၽႂ် ပေႃးမႃးႁၼ်ၽြႃးပဵၼ်ၸဝ်ႈၵေႃႈ ယိၼ်းၶၢဝ်ႇ ၵူၼ်းသိုၵ်းၶဝ်ဝႃႈ ၽြႃးပဵၼ်ၸဝ်ႈမႃးမီးတီႈလႅၼ်လိၼ်ၼႆႉၶႃႈဢေႃႈ။ မၼ်းၸၢႆးၵေႃႈ မႃးဝႆႈ ယဝ်ႉမႃးႁိမ်းၽြႃးပဵၼ်ၸဝ်ႈ မၼ်းမႃးယူႇၽၢႆႇတူၼ်ႈမႆႉႁူမ်ႈႁူမ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈၶႃႈ တူၼ်ႈမႆႉ ဢၼ်ၸဝ်ႈယူႇဝႆႉၼၼ်ႉ ႁူမ်ႈမၼ်းၵေႃႈၵတ်းလီၶႃႈ။ မႃးယူႇတႂ်ႈႁူမ်ႈမႆႉၶႃႈၼႄႇ တၢင်းၼႆႉၶႃႈလႄႈ လႅတ်ႇမႆႈၽြႃးပဵၼ်ၸဝ်ႈဢေႃႈ။ မိူဝ်ႈၵႆႈႁဝ်းၸဝ်ႈဝႆႉဢေႃႈ ႁူမ်ႈငဝ်းတူၼ်ႈမႆႉၵတ်းယဵၼ်ဝႆႉ တွင်းဝႆႉၵူႈမၼ်းၽႂ် ဝႃႈၸိူင်ႉၼႆ ႁူမ်ႈငဝ်းတူၼ်ႈမႆႉၵေႃႈၵတ်းယဵၼ်ဢေႃႈ။ ထိုင်တီႈၸဝ်ႈၶမ်းၼႆႉဝႃႈ ႁူမ်ႈငဝ်းတူၼ်ႈဢၼ်ၼၼ်ႉ ပေႃးႁူမ်ႈလီ မႃးတီႈႁူမ်ႈၽၢႆႇၼႆႉၶႃႈလႄႈၸဝ်ႈ ၼႆ ႁွင်ႉမႃးတူၼ်ႈမႆႉဢၼ်မီးၽၢႆႇမိူင်း ၵေႃးသလႃႉ ၽၢႆႇမိူင်းမၼ်းၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ် ၸဝ်ႈၶမ်းဢိူၺ်း ႁူမ်ႈငဝ်းပီႈၼွင်ႉၼႆႉ ၵတ်းယဵၼ်ဢိူဝ်ႈ ဝႃႈၽြႃးပဵၼ်ၸဝ်ႈဝႃႈ။ ႁူမ်ႈငဝ်းၽႂ်ၵတ်းယဵၼ်။ ပွင်ႇဝႃႈ ႁူမ်ႈငဝ်းပီႈၼွင်ႉၼႆႉ မၼ်းၵတ်းယဵၼ်ႁဵတ်းတူၼ်ႈမႆႉဢိူဝ်ႈ ၼႆ ၽြႃးပဵၼ်ၸဝ်ႈလၢတ်ႈၸိူင်ႉၼႆၵူၺ်း။ ပေႃးပဵၼ်ၼၼ်ၼႆၵေႃႈ ၶုၼ်ၸၢႆးဝိတတူႇပႃႉၼႆႉ ပွင်ႇၸႂ်ဢေႃႈ။ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈၵဝ်မိူဝ်းတိုၵ်းၸိူဝ်ႉၶိူဝ်းမၼ်းဢိူဝ်ႈ ၼႆၵေႃႈ မၼ်းၸၢႆးၶိုၼ်းထွႆ တပ်ႉႁဵင်မိူဝ်းၶိုၼ်း မိူင်းၶဝ်ၶိုၼ်းၼႆယဝ်ႉ ၶိုၼ်းမိူင်းၵေႃးသလႃႉၶိုၼ်းၼႆယဝ်ႉ။ ပွၵ်ႈၵမ်းၼိုင်ႈၵေႃႈ ႁဵတ်းၼၼ် ယူႇၵႂႃႇယူႇၶိုၼ်း ဝူၼ်ႉၵႂႃႇဝူၼ်ႉၶိုၼ်း ဝူၼ်ႉၵႂႃႇဝူၼ်ႉၶိုၼ်း ၶိုၼ်းဢဝ်ဝူၼ်ႉၺႃးပိုၼ်းၵဝ်ႇ ၼေႃႈ ၶူၼ်ႉတိုၵ်းၼႃး ယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႃႇ ပဵၼ်ဢၼ်ၼႆႉ။ ပေႃးၶိုၼ်းဢဝ်ဝူၼ်ႉၶိုၼ်းၼၼ်ႉၵဝ်ႇ တီႈၼႆႈၵေႃႈ မိူၼ်ၸိူင်ႉ ဢဝ်မႆႉၵႂႃႇၽတ်ႉၶီႈၼၼ်ႉၼႃႇ ၼိုင်ႈၽတ်ႉၵေႃႈ ၼိုင်ႈမဵၼ် တီႈၼႆႈၵေႃႈ ၶီႈပေႃးႁႅင်ႈ ႁဝ်းၵေႃႈၵႂႃႇၽတ်ႉၵေႃႈ ၸွင်ႇၶိုၼ်းမဵၼ်ၼႃႇ မဵၼ်ၼႃႇ။ မၢင်မဵဝ်း ၵႂၢမ်းတႆးႁဝ်းဝႃႈ ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅင်ႈ ၼၼ်ႉလူဝ်ႇမေႃဝၢင်းၽၢင်ပၼ်ၸိူင်ႉၼၼ်ၼႃႇ။ ဝိတတူႇပႃႉၼႆႉ ဝူၼ်ႉၶိုၼ်းၵမ်းလႂ် ၵမ်းလႂ်ၵေႃႈ ၸဵပ်းၸႂ်ၵေႃႈ ၶီႇသိုၵ်းၶိုၼ်ႈမိူဝ်းထႅင်ႈ။ ပွၵ်ႈၵမ်းသွင် ၽြႃးပဵၼ်ၸဝ်ႈၵေႃႈ မိူဝ်းပႂ်ႉဝႆႉထႅင်ႈ ဝႃႈၸိူင်ႉၵႂၢမ်းၵဝ်ႇၼၼ်ႉၼႃႇ ႁူမ်ႈပီႈၼွင်ႉၼႆႉၵေႃႈလီၼေႃႈ ႁဝ်းယူႇၽၢႆႇၼႆႉၵူၺ်း။ ၸဝ်ႈၶမ်းၶိုၼ်းထွႆ တပ်ႉမၼ်းၼႆႉ ပဵၼ်တိုၵ်း ၶိူဝ်းၶုၼ်သႃႇၵီႇၶဝ်ၵေႃႈ ႁဝ်းမီးၽႅဝ်ၼႆ ၵမ်ႈၽွင်ႈၵေႃႈၶၢႆႉပၢႆႈ ၵမ်ႈၽွင်ႈၵေႃႈႁႃ ႁဵတ်းၵၢၼ် ဢဝ်မူၼ်းၵူၼ်းလွတ်ႈ ႁၢင်ႈႁၢင်ႈမၼ်းၼႆႉ ၶဝ်တၼ်းလႆႈၶဝ်ႈယၢမ်းၵႂႃႇ။ ၵွၵ်းၵမ်းသၢမ်မႃးၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ တူၺ်း ဢမ်ႇၶႄႇလႆႈယဝ်ႉ။ ၵွပ်ႈဢမ်ႇၶႄႇလႆႈၼႆ ၶဝ်မီးဝူတ်ႈမီးဝဵၼ်းဝႆႉဝႃႈ ၶိူဝ်းသႃႇၵီႇၼၼ်ႉ ပေႃးမီးဝူတ်ႈၵၢမ်ႇၼႆၼႆႉ ၽြႃးၵေႃႈ ဢမ်ႇၶႄႇလႆႈၵူၺ်း။ ၸွင်ႇတေၶႄႇလႆႈ၊ ဢမ်ႇၶႄႇလႆႈဝႃႈ၊ ဢမ်ႇၶႄႇလႆႈဝႃႈ။ ႁဵတ်းသင်လႄႈ ၶိူဝ်းသႃႇၵီႇၶဝ် ၵမ်းလိုၼ်းသုတ်းၼႆႉ ဝိတရူႇပၵေႃႈ မႃး ဢမ်ႇႁၼ်ၽြႃးပဵၼ်ၸဝ်ႈမႃးၼၼ်ႉယဝ်ႉၼႆ မၼ်းၵေႃႈၶိုၼ်ႈမိူဝ်းတိုၵ်းမိူင်းၵပီႇလဝတ်ႉၶဝ် ၶဵဝ်ႈမူၺ်ႉမူတ်း။ လုၵ်ႈဢွၼ်ႇလဵၵ်ႉလဵၵ်ႉလွၵ်းလွၵ်းၵေႃႈ ၽၼ်းတၢႆမူတ်း ဝႆႉၵေႃႈ ၸိူဝ်းလွတ်ႈပၢႆႈၵေႃႈပၢႆႈ ၵေႃႈမႃးဝႃႈ ႁဝ်းဢမ်ႇၸႂ်ႈသႃႇၵီႇ ႁဝ်းပဵၼ်သႃႇၵီႇယိူဝ်ႈၼႆၵေႃႈ မႃးပဵၼ်သႃႇၵီႇယႃႉ သႃႇၵီႇယိူဝ်ႈ ၵေႃႈမႃး ႁဝ်းပဵၼ်သႃႇၵီႇၽိူင်းၼႆၵေႃႈ ၶဝ်လွတ်ႈတၢႆႁႂ်ႈပဵၼ်ၼႆ ၵေႃႈၶဝ်လွတ်ႈမႃး ၵေႃႈမႃးပၢႆႈမႃးၽႅဝ်တင်း မိူင်းၵွင်းၸိူဝ်းၼႆႉ ႁႂ်ႈလႆႈမႃးပဵၼ်ၶိူဝ်းသႃႇၵီႇ လႆႈမႃးပဵၼ်ၶိူဝ်းၸိူဝ်းၼႆႉ ၼႆႉ ဢၼ်ၸိူဝ်းၼၼ်ႉ ၸိူဝ်းၶဝ် ပေႃးဝႃႈၶဝ်ၵႂႃႇတိုၵ်းယဝ်ႉ ၶဝ်တိုၵ်းပႅတ်ႈမိူင်းၵပီႇလဝတ်ႉ ၶိူဝ်းသႃႇၵီႇ မူၺ်ႉမူတ်းယဝ်ႉၼႆ ၶဝ်ၶိုၼ်းပွၵ်ႈမႃးၶိုၼ်း။ ပေႃးပွၵ်ႈမႃးၶိုၼ်းၼႆ ၶဝ်မႃးၼွၼ်းတီႈၵၢင်ၼမ်ႉ ၵမ်ႈၽွင်ႈၵေႃႈၼွၼ်းၼႂ်းၼမ်ႉ ဢၼ်သႂ်ႇပဵၼ်ၼမ်ႉၼိူဝ်လွႆတူၵ်းမႃး ၼမ်ႉလူင် ၼမ်ႉသီႇလဝတီႇ ၼမ်ႉဢၼ်ၼၼ်ႉၵေႃႈ ၵေႃႈမႅၼ်ႈလူင် ၼမ်ႉၼၼ်ႉၵေႃႈ ၶဝ်ၵေႃႈမႃးၼွၼ်း မၼ်းပဵၼ်ႁၢတ်ႇသၢႆးၼႆႉ မၼ်းမီးၼမ်ႉ ၵူၺ်းၵႃႈ တၢင်းၽၢႆႇၼိူဝ်လွႆ တီႈၵႆၵႆၼၼ်ႉ ၽူၼ်သမ်ႉတူၵ်းႁႃႇႁႃႇလူင် ၸိူဝ်းၵူၼ်းသိုၵ်းၶဝ်မႃးၼွၼ်းၸွမ်းႁၢတ်ႇသၢႆး ၽူၼ်ဢဝ်ၶမ်းၵေႃႈ ၸိူဝ်းၶဝ်ဢွင်ႇသိုၵ်းမႃးၼွၼ်းၸွမ်းႁၢတ်ႇသၢႆး မႃးၵိၼ်ၵျေႃႇၵၼ်။ ၶဝ်တိုၵ်းသိုၵ်းၵေႃႈ ႁိူဝ်ႉမႃးၵိၼ်ၵျေႃႇမဝ်းလဝ်ႈၵၼ်ၼႆႉ ပျေႃႇသုမ်ၽႆးၵေႃႈ ႁုၼ်ႉႁုၼ်ႉၶူဝ်ၶူဝ်မဝ်းမဝ်း ၼွၼ်းလပ်းၸိူဝ်းႁၢတ်ႇသၢႆးၸိူဝ်းၼၼ်ႉမူတ်း။ ၵၢင်ၶိုၼ်းၼႆႉ ၽူၼ်တူၵ်းတၢင်းႁူဝ်ၼမ်ႉ ႁႃႇႁႃႇလူင်ၵေႃႈ ၶဝ်ဢမ်ႇႁူႉ ၼမ်ႉမၼ်းၼွင်းသေၵေႃႈ ၸိူဝ်းၵူၼ်းသိုၵ်း ဝိတရူႇပၶဝ်ၼႆႉၵေႃႈ တၢႆပႅတ်ႈမူတ်းမူတ်းဢႃႈ။ ၶုၼ်ၶိူဝ်းသႃႇၵီႇၶဝ်ၵေႃႈ မူၺ်ႉပႅတ်ႈၵမ်းလဵဝ်။ ႁဵတ်းသင်လႃႇ ၶဝ်ၸိူဝ်းၼႆႉ သမ်ႉမူၺ်ႉၵႂႃႇၸွမ်းၵၼ်ၼႆ ၽြႃးပဵၼ်ၸဝ်ႈဝႃႈ ၸၢတ်ႈၵွၼ်ႇဝၼ်းလင် ၶဝ်ၵႂႃႇၸီႉယႃႉမိူဝ်ႇ ႁဵတ်းႁႂ်ႈပႃတၢႆ တင်းႁွင်ႈတင်းတိုင်ႈဝႃႈ ဝူတ်ႈမၼ်းဢၼ်ၼၼ်ႉၵေႃႈ ဝူတ်ႈၶဝ်မိူၼ်ၵၼ် ၵေႃႈမႃးၵႂႃႇထုၵ်ႇလီၸီႉပႃ ၵႂႃႇဢဝ်ယႃႈၵုမ်းၽူၵ်ႇၸီႉပႃ ၵႂႃႇၽၵ်းၼၢမ်ၶိုၼ်ႈၸီႉပႃ ၸိူင်ႉၼၼ်ၼၼ်ႉ ဝႆႉတင်းတိုင်ႈတင်းတိုင်ႈ ဢၼ်ၼၼ်ႉ ဝူတ်ႈၶဝ်မိူၼ်ၵၼ်လႄႈ ၶဝ်ၵေႃႈလႆႈတၢႆႁူမ်ႈၵၼ်ဢၼ်ၼၼ်ႉ။ တီႈၼႆႈၼႃႇ ၸဝ်ႈၶႂ်ႈမႃးၼႆႉၵေႃႈ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးမႃးၼႆႉၵေႃႈ မၼ်းၸဝ်ႈၵႅတ်ႇၶႄၸိူဝ်ႉၶိူဝ်းမၼ်းလႆႈတၢၼ်ႇႁိုဝ်ၵေႃႈ ၽြႃးပဵၼ်ၸဝ်ႈၵႅတ်ႇၶႄမႃး ၸွင်ႇၵႅတ်ႇၶႄ ဢမ်ႇၵႅတ်ႇၶႄ ၵႅတ်ႇၶႄတင်းသွင်ပွၵ်ႈသၢမ်ပွၵ်ႈၼႃႇၼေႃႈ။ ၼႂ်းပုၼ်ႈၽွၼ်းမၼ်းၸဝ်ႈမီး မၼ်းၸဝ်ႈၵႅတ်ႇၶႄ တႄႉဝႃႈ သုၶ ရုက္ခဿ သႃႇယဝ တတေႃး ၺႃႇတိ မႃႇတႃႇပိတု တတေႃး ၺႃႇတိ ဝႃႈ ႁူမ်ႈငဝ်းပီႈၼွင်ႉၼႆႉၵေႃႈ ၵတ်းယဵၼ်ၼႆႉ ၼႆႉမၼ်းမႃးတီႈၶေႃႈပၢမ်းၽြႃးပဵၼ်ၸဝ်ႈ။ ႁဵတ်းသင်ၼႆ ႁူမ်ႈငဝ်းတူၼ်ႈမႆႉၼႆႉ မၼ်းပၼ်ႁႂ်ႈတူဝ်ႁဝ်းၵတ်းယဵၼ်။ ပီႈၼွင်ႉၼႆႉ သမ်ႇမေႃႇဢွၼ်ႇဝၢၼ်ၸႂ်ႁဝ်း ပဵၼ်တီႈၸႂ်ဢုၼ်ႇႁဝ်းၼႆႉ တႄႉဝႃႈ ႁူမ်ႈငဝ်းပီႈၼွင်ႉၼႆႉၵေႃႈ ပဵၼ်ႁူမ်ႈငဝ်းဢၼ်ၼိုင်ႈၼႆႉ ပွင်ႇၵၼ်ဝႃႈ ၸွမ်းႁူမ်ႈငဝ်းတူၼ်ႈမႆႉ ၵတ်းယဵၼ်ဝႆႉ တွင်းဝႆႉၵူႈမၼ်းၽႂ် ႁူမ်ႈငဝ်းၸိူဝ်ႉၶိူဝ်း ၵတ်းယဵၼ်တိူဝ်း လႆႈသိူဝ်းၵူႈဝၼ်းၼႆႉ ႁူမ်ႈငဝ်းၸိူဝ်ႉၶိူဝ်း ၵတ်းယဵၼ်တိူဝ်း တွၼ်းတိူဝ်းၵူႈမၼ်းၽႂ်။ ၼႂ်းႁူမ်ႈငဝ်းယဝ်ႉၵႂႃႇသွင်ဢၼ်ၼႃႇၼေႃႈ။ ႁူမ်ႈငဝ်းတူၼ်ႈမႆႉၵေႃႈ ၵတ်းယဵၼ်ယူႇ။ ဢၼ်ၵတ်းယဵၼ်ၼႂ်းႁူမ်ႈငဝ်းတူၼ်ႈမႆႉၼၼ်ႉ ပဵၼ်ႁူမ်ႈငဝ်းပီႈၼွင်ႉၸိူဝ်ႉၶိူဝ်း။ တတေႃး ၺႃႇတိ မႃႇတႃႇပိတု ဢၼ်သမ်ႉၵတ်းၼႂ်းႁူမ်ႈငဝ်းပီႈၼွင်ႉၸိူဝ်ႉၶိူဝ်းၼၼ်ႉ သမ်ႉပဵၼ်ႁိုဝ်ၼႆ သမ်ႉပဵၼ်ႁူမ်ႈငဝ်းပေႃႈမႄႈ တၵႃႇႁဝ်းၶဝ်ဝႃႈ ပဵၼ်ႁူမ်ႈငဝ်းႁင် ႁူမ်ႈငဝ်းပေႃႈမႄႈႁဝ်းၼႆႉ ၵတ်းယဵၼ်လိူဝ်သေပီႈၼွင်ႉၼႃႇ။ ပေႃႈမႄႈၼႆႉၼၼ်ႉ ႁၵ်ႉလုၵ်ႈႁၵ်ႉလၢၼ်ၼႆႉ ႁၵ်ႉသေႇသေႇ ႁၵ်ႉဢမ်ႇပီႈ ႁၵ်ႉဢမ်ႇဢေႇ ႁၵ်ႉသေႇသေႇ သင်ႁၵ်ႉဢမ်ႇႁၵ်ႉဢႃႈ။ မၢင်ၸိူဝ်းၼႆႉ သင်တေဝႃႈ ဢူႈႁဝ်းမႄႈႁၵ်ႉႁဝ်း မႄႈႁဝ်းႁၵ်ႉႁဝ်း ၵမ်ႈၽွင်ႈတေၵႂႃႇဝႃႈၸိူင်ႉၼၼ် မၼ်းဢမ်ႇၸႂ်ႈ။ ၼႂ်းမၢၵ်ႇလမ်ႁူဝ်ၸႂ်ၶဝ်ၼၼ်ႉ ၶဝ်ႁၵ်ႉလုၵ်ႈၶဝ်ၵူႈၵေႃႉ။ ပေႃးၶဝ်ဢမ်ႇႁၵ်ႉၼႆ ၶဝ်ၵိူတ်ႇမႃးဢဝ်ပဵၼ်ၼိူဝ်ယုင်းပႅတ်ႈ တူၵ်းၼမ်ႉပႅတ်ႈၵေႃႈ ႁဝ်းလူဝ်ႇၼႅတ်ႈၸွၼ်ႈ ၸိူင်ႉၼၼ်ၼႃႇ။ ၼႆႉၶဝ်ပဵၼ်လုၵ်ႈ လုၵ်ႈလၢၼ်ႁဝ်း တေႃႇပေႃးယႂ်ႇမႃး ဢၼ်ၼႆႉ ဢူႈမႄႈမၼ်းၼႃႇ မၼ်းတေမီးၸႂ်ႁၵ်ႉႁႅင်းပဵင်းယႂ်ႇ လုၵ်ႈလၢၼ် ၵူႈၵေႃႉၵူႈၵူၼ်းၼေႃႈ။ လႄႈ ႁဝ်းယႃႇပေၶၢမ်ႇၽိတ်း ၼႂ်းပေႃႈၽႂ်မႄႈမၼ်း လႄႈ ပေႃးတေမီးပေႃႈမီးမႄႈၼႆၵေႃႈ ႁၵ်ႉသႃ လူႁၼ်လုမ်းလႃးလဵင်ႉလူ ပေႃႈထဝ်ႈမႄႈၵႄႇလႄႈ ၵူၼ်းဢၼ်ပဵၼ်မီးဢူႈမီးမႄႈၼၼ်ႉ ဢၼ်လႆႈလုမ်းလႃးပေႃႈမႄႈၼႆႉ ပဵၼ်ၵူၼ်းၵုသူဝ်ႇယႂ်ႇ ၵူၼ်းၵၢမ်ႇယႂ်ႇ မုၼ်သုင် ၸင်ႇလႆႈလုမ်းလႃး ဢူႈမႄႈၼွႆႉၼၼ်ႉ။ ဢူႈမႄႈၼွႆႉၼၼ်ႉ မိူၼ်ၸိူင်ႉၼင်ႇ ၶုၼ်သၢင်လူင် မီးဝႆႉၼႂ်းႁိူၼ်းႁဝ်းဝႃႈၼၼ် ဢေႃႈ ၶုၼ်သၢင်ၼၼ်ႉ မၼ်းၵႄႈၼႆ ၵူၼ်းၽီ မိူၼ်ၸိူင်ႉၶုၼ်သၢင်လူင် ဢႃႈ ႁဵတ်းသင်လႄႈဝႃႈၼၼ် ဢူႈမႄႈၼၼ်ႉၼႆႉ ၶဝ်မီးၼမ်ႉၸႂ်ၼိူဝ်လုၵ်ႈလၢၼ်ၼႆႉ ပဵၼ်မႃးသူႇတြႃးသီႇပႃးၼႆႉ ဢူႈမႄႈၼႆႉ မီးၼမ်ႉၸႂ်ႁၵ်ႉပႅင်း ပဵၼ်မႃးသူႇတြႃးသီႇပႃး မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ ဢူႈမႄႈၼႆႉ ဝႆႉၸႂ်ၼႆႉ ႁဵတ်းႁႂ်ႈမီးၸႂ်မဵတ်ႉတႃႇၼႃႇ။ ၸဵမ်မိူဝ်ႈပိူၼ်ႈပႆႇႁၵ်ႉႁဝ်းသေၵေႃႉၼၼ်ႉ ဢၼ်ႁၵ်ႉႁဝ်းဢွၼ်တၢင်းၼႆႉ ၼႆႉပဵၼ်ၽႂ် ၼႆႉပဵၼ်ပေႃႈမႄႈ ပဵၼ်ၽႂ်။ ၵေႃႉႁၵ်ႉႁဝ်းၼၼ်ႉ ပဵၼ်ၽႂ်ၼႆ ပေႃးမႃးထၢင်ႇၼႆ ယႃႇပေၵႂႃႇဝႃႈပဵၼ်ဢီႇၼၼ်ႉၼႆ ပဵၼ်ဢၢႆႈၼၼ်ႉၼႆ မၼ်းၸႂ်ႈ။ ၵေႃႉႁၵ်ႉႁဝ်းၼႆႉ ပဵၼ်ပေႃႈႁဝ်းတင်းမႄႈႁဝ်း ပဵၼ်ၽႂ်။ ပေႃႈႁဝ်းတင်းမႄႈႁဝ်းၶႃႈ။ ၸဵမ်မိူဝ်ႈႁဝ်းတိုၼ်းမႃးတေသၼ်ထေႇၼႂ်းတွင်ႉႁဝ်းၼႆၵေႃႈ မႄႈႁဝ်းၼၼ်ႉ ႁူႉဢွၼ်တၢင်း လွမ်လွမ်ၵႂႃႇသွပ်ႇသႄႈ ၽူဝ်မၼ်းၼႆႉ သူဢိူၺ်း ႁဝ်းၼႆႉပႃးသၼ်ထေႇ ၼႆ ဢူႈမႄႈၼႆႉႁူႉ ဢလူဝ်း ဝၼ်းၼၼ်ႉႁႃႉၼႆ ပႆႇႁၼ်ၼႃႈလုၵ်ႈ လမ်ႁႃႉ လႅင်ႁႃႉ ႁၢင်ႈလီႁႃႉ ႁၢင်ႈၸႃႉႁႃႉ တႃမွတ်ႇႁႃႉ ႁူၼူၵ်ႇႁႃႉ ပဵၼ်ၵူၼ်းဢႃႈႁႃႉ ပဵၼ်ၵူၼ်းလီႁႃႉ ပႆႇႁူႉ ႁၵ်ႉဝႆႉထႃႈ ၸႂ်ႈၸႂ်ႈ တေလုၵ်ႉ တေၸုၵ်း တေယၢင်ႈ တေပႆသတိ ဢွမ်ဢီႈထိင်းတူဝ်ၽႂ်တူဝ်မၼ်း ၵေႃႉပဵၼ်ပေႃႈၵေႃႈ ၶတ်းၸႂ်ၼႆႉ ပေႃႈၼၼ်ႉၵေႃႈ မီးမဵတ်ႉတႃႇၼိူဝ်လုၵ်ႈၼၢင်း မႄႈၵေႃႈ မီးမဵတ်ႉတႃႇၼိူဝ်လုၵ်ႈၼၢင်း မဵတ်ႉတႃႇ တြႃးၵေႃႈမီး ၵရုၼႃႇ ၸႂ်ဢီးလူၵေႃႈမီး ၵိူတ်ႇမႃးလုၵ်ႈၼၢင်း ႁႆႈၵၢင်ၶမ်ႈၵၢင်ၶိုၼ်းၵေႃႈ ၼႅတ်ႈၶျေႃးၼႅတ်ႈၵွၼ်းသွင်ၼူမ်း ၵေႃႉပဵၼ်ပေႃႈၼႆႉၵေႃႈ လႆႈတင်ႈပၼ်ၼမ်ႉၶဝ်ႈ ႁဵတ်းပၼ်တဝ်ႈၼမ်ႉၼူမ်း ပိူဝ်ႈတႃႇလုၵ်ႈၼၢင်း ၸိူင်ႉၼႆ ၵႂၢမ်းၸၢႆးမိူဝ်ႈဝၢင်းလႄႈ မိူဝ်ႈမႄႈတိုၵ်း တဝ်ႈၼူမ်းလုၵ်ႈၸၢႆးၼၼ်ႉ ပေႃႈလႆႈလုၵ်ႉတင်ႈၼမ်ႉၶဝ်ႈပၼ်လုၵ်ႈၼၼ်ႉ ၶႅၼ်းတေႃႈဝၢင်းၽၢင်ပၼ်ပေႃႈၼႆၼၼ်ႉၼႃႇ။ ၼႆႉပဵၼ်မဵတ်ႉတႃႇပေႃႈ မဵတ်ႉတႃႇမႄႈ ၸၼ်ႉၸႂ်ႈ မၼ်းမီးမဵတ်ႉတႃႇၼိူဝ်ႁဝ်း တင်းမူတ်းတင်းသဵင်ႈ ၵူၺ်းၵႃႈဝႃႈ ပေႃႈတင်းမႄႈႁၵ်ႉလုၵ်ႈ ဢၼ်ၼၼ်ႉ လၢႆးႁၵ်ႉမၼ်းမိူၼ်ၵၼ် ၼမ်ႉၸႂ်ႁၵ်ႉလႆႈမိူၼ်ၵၼ်ၼႃႇ။ ပေႃးႁဝ်းၸဝ်ႈသုၶမႃႇၼႆႉ ပေႃႈမႄႈႁၵ်ႉလုၵ်ႈ ဢၼ်ၼၼ်ႉ ၼမ်ႉၸႂ်ႁၵ်ႉလႆႈမိူၼ်ၵၼ် လၢႆးႁၵ်ႉဢမ်ႇမိူၼ်ၵၼ်ဝႆႉ။ ႁဝ်းမႃးထၢမ်တူၺ်း ၸိူဝ်းတၵႃႇႁဝ်းၵေႃႈ ၸိူဝ်းမႃးထွမ်ႇတြႃးၼႆႉ ၵူႈၵေႃႉၵူႈၵူၼ်း မုသႃဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ လွင်ႈပႅတ်ႉလႅၼ်ၼၼ်ႉ ႁဝ်းၶႃႈ